မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းတင်းၼမ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ဝႃႈၼင်ႇၼႆၶႃႈဢေႃႈ။ ပီႈၼွင်ႉၶႃႈ တီႈႁွတ်ႈထိုင်မႃး ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းယဝ်ႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ပဵၼ်ႁိုဝ်ၽွင်ႈၶႃႈ၊ သဵင်မၼ်းၸွင်ႇၸႅင်ႈလႅင်းၶႃႈႁိုဝ်၊ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶႃႈ ဢွၼ်တၢင်းပိုၼ်ႉသုတ်း သူၼႆႉတႄႉၵေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းတၢင်ႉယၢၼ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၾႆး ဝႃႈၼႆဢေႃႈ ပီႈၼွင်ႉႁဝ်းၶႃႈ။ ၾႆးမႆႈႁိူၼ်းလင်ၼိုင်ႈ တီႈဝဵင်းတၢင်ႉယၢၼ်း ၶူဝ်းႁိူၼ်းဢမ်ႇတၼ်းလႆႈသင်။ ၾႆးမႆႈႁိူၼ်းလင်ၼိုင်ႈ တီႈၼႂ်းပွၵ်ႉ 6 ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ ၶူဝ်းႁိူၼ်းဢမ်ႇတၼ်းလႆႈသင်ၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 11 ပီ 2022 ၶၢဝ်းယၢမ်းၵၢင်ၶမ်ႈ 8 မူင်းပၢႆၶႃႈ ၾႆးမႆႈႁိူၼ်းပႃႈသႅင်သူၺ်ႇ ယူႇပွၵ်ႉ 6 ၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ ၾႆးမႆႈၶူဝ်းႁိူၼ်း ဢမ်ႇတၼ်းလႆႈသင်ၼႆဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ မႅၼ်ႈမိူဝ်ႈၵူၼ်းလူင်ၶဝ်ဢမ်ႇယူႇႁိူၼ်း မီးလုၵ်ႈဢွၼ်ႇ 11 ၶူပ်ႇၵေႃႉၼိုင်ႈၵူၺ်း ဢၼ်ယူႇပႂ်ႉၼၼ်ႉၶႃႈ။ လႅပ်ႈတေပဵၼ်ၾႆးတဵၼ်းလူမ်ႉသေလႄႈ လၢမ်းမႆႈၶႃႈၼႄႈ။ ႁိူၼ်းၶဝ်ပဵၼ်ႁိူၼ်းမုင်းလဵၵ်း သိူဝ်ႇၽႃႈၵင်ႈမႆႉပူၵ်းသၢၼ်ႁႂ်ႈၼၼ်ႉၶႃႈဢေႃႈ။ ၶဝ်ၵေႃႈလႆႈဝႃႈပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈယၢမ်းလဵဝ် ၾႆးသမ်ႉမႆႈႁိူၼ်းၶဝ်ၵႂႃႇၸိူင်ႉၼႆၼႆႉ ပဵၼ်ဢၼ်ယၢပ်ႇၸႂ်ဝႆႉဢေႃႈ။ ၵူၼ်းတႄႉၵေႃႈဢမ်ႇလႆႈတၢင်းၸဵပ်းသႅပ်ႇသင်ၶႃႈ ဝႃႈၼႆ။ ၼင်ႇႁိုဝ်တေဢမ်ႇလၢမ်းမႆႈထႅင်ႈတၢင်ႇႁိူၼ်းၼၼ်ႉၶႃႈ ၸုမ်းၶႄၾႆးလႄႈ ၵူၼ်းဝၢၼ်ႈဢွၼ်ၵၼ်ၸွႆႈၶႄၾႆး မွတ်ႇၵႂႃႇမိူဝ်ႈ 8 မူင်းပၢႆ 55 မိၼိတ်ႉၼႆဢေႃႈ။ ၽူႈၵွၼ်းပွၵ်ႉ 6 တိုၵ်းသူၼ်းလၢတ်ႈဝႃႈ တႃႇတေၸွႆႈၵၼ်ၵႄႈလိတ်ႈလွင်ႈတၢင်းယၢပ်ႇၵိၼ်းၶၢၼ်ၸႂ်ၼၼ်ႉ ၵူၼ်းဝၢၼ်ႈၵူၼ်းသူၼ် ထုၵ်ႇလီႁူမ်ႈၵၼ်ၸွႆႈထႅမ်ပၼ် ႁိူၼ်းယေးဢၼ်ၺႃးၽေးၾႆးမႆႈၼႆႉယူႇ ဝႃႈၼႆၶႃႈ။ ပီၼႆႉ ဢိင်ၼိူဝ်ၾႆးၾႃႉဢမ်ႇမႃးမၢၼ်ႇၶႃႈၼေႃႈ ၼမ်ႉမၼ်းၸၢၵ်ႈၵႃႈၶၼ်ယႂ်ႇသေလႄႈ ၵူၼ်းမိူင်းလႆႈၸႂ်ႉၾႆးတဵၼ်းၾႆးၽိုၼ်းတႅၼ်းတၢင် ႁဵတ်းႁႂ်ႈၵႆႉထူပ်းၽေးၾႆးမႆႈၶႃႈ။ တီႈဝဵင်းတၢင်ႉယၢၼ်းၼႆႉ ၼႂ်းပီ 2022 ၼႆႉၵူၺ်း မိူဝ်ႈလိူၼ်ထူၼ်ႈထီႉ 3 ဝၼ်းထီႉ 9 ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉ 3 ၼႆႉၼင်ႇၵဝ်ႇၶႃႈ။ လုၵ်ႈဢွၼ်ႇယိင်းၵေႃႉၼိုင်ႈၶႃႈၼေႃႈ တိုၵ်ႉၼွၼ်းလပ်းယူႇဝႆႉတီႈၼႂ်းႁိူၼ်း ၺႃးၾႆးမႆႈလူႉသဵင်ႈၵႂႃႇၵိုၵ်းႁိူၼ်း။ မိူဝ်ႈဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉသမ်ႉၼႆ ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉ 8 ၼၼ်ႉတႄႉၵေႃႈ ၼွၵ်ႈလိူဝ်သေ သုမ်းၶူဝ်းႁိူၼ်းၶူဝ်းယေး ဢမ်ႇမီးၵူၼ်းမၢတ်ႇၸဵပ်းၸွမ်းၶႃႈ။ ၼင်ႇႁိုဝ်တေၸၢင်ႈႁႄႉၵင်ႈလႆႈၽေးၾႆးမႆႈၸိူင်ႉၼႆၼႆႉ ပေႃးဝႃႈတေဢွၵ်ႇႁိူၼ်းၵႂႃႇတၢင်းၼွၵ်ႈ ထုၵ်ႇလီၾၢင်ႉၼၵ်းၼႃ လူဝ်ႇလႆႈတူၺ်းလီလီ မွတ်ႇၾႆး မွတ်ႇထၢင် မွတ်ႇၽိုၼ်း မွတ်ႇၾႆး ႁႂ်ႈမၼ်းၶႅမ်ႉလႅပ်ႈယဝ်ႉသေ ၸင်ႇဢွၵ်ႇႁိူၼ်းၼႆၶႃႈဢေႃႈ။ ၼႆႉၵေႃႈယူႇတီႈၽူႈယႂ်ႇၵူၼ်းလူင် ၼႂ်းပွၵ်ႉဝၢၼ်ႈ ၼႂ်းပွၵ်ႉၼႂ်းဝၢၼ်ႈ ဢွၼ်ၵၼ်လၢတ်ႈၼင်ႇၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈဢၼ်ၼႆႉဢိတ်းၶႃႈ။ ႁူင်းၽဝ်ထူၼ် တီႈဝဵင်းတႃႈၶီႈလဵၵ်း ၺႃးၶဝ်ၵူတ်ႇထတ်း သင်ႇၵိုတ်းၵၢၼ်ဝႆႉၸူဝ်ႈၶၢဝ်းယဝ်ႉၼႆဢေႃႈ။ ႁူင်းၽဝ်ထူၼ် ဢၼ်မီးတီႈဢိူင်ႇဝၢၼ်ႈလူင် ဢိူင်ႇဝၢၼ်ႈလူင်ၼေႃႈ ႁိမ်းဝၢၼ်ႈလွႆသထူင်ႇ ဝဵင်းတႃႈၶီႈလဵၵ်းၼၼ်ႉ ဝၼ်းထီႉ 16 လိူၼ်ထူၼ်ႈ 11 ပီ 2022 ၸဝ်ႈၼႃႈတီႈၾၢႆႇၽွင်းငမ်း ၾၢႆႇပႃႇမႆႉ ၶဝ်ၵူတ်ႇထတ်း သင်ႇႁၢမ်ႈၵိုတ်းလိုဝ်ႈပိၵ်ႉဢိုတ်းဝႆႉၸူဝ်ႈၶၢဝ်း။ ဢိင်ၼိူဝ်မီးဢၢႆၵႂၼ်းမဵၼ်လိူဝ်ႁႅင်းၶႃႈ ၵူၼ်းမိူင်းၾင်ႇတႃႈၶီႈလဵၵ်းလႄႈ မႄႈသၢႆၶႃႈၼေႃႈ ဢမ်ႇၶၢမ်ႇလႆႈတုၵ်းယွၼ်းထိုင် ၸဝ်ႈၼႃႈတီႈၾၢႆႇၽွင်းငမ်းပိုၼ်ႉတီႈၽႂ်မၼ်း ႁႂ်ႈလူင်းၵူတ်ႇထတ်းပၼ်ၼႆၶႃႈဢေႃႈ။ ၵူၼ်းဝၢၼ်ႈဢၼ်ၶဝ်ႈပႃးတူင်ႉၼိုင်ၼႂ်းၸုမ်းၾၢႆႇၽွင်းငမ်းဝၢၼ်ႈဢိူင်ႇ လၢတ်ႈၼႄဝႃႈ ဢၢႆမၼ်းၶႃႈၼေႃႈ မၼ်းမဵၼ်ၶႅမ်ႉႁႅင်းၼႃႇလႄႈၼႆ ၵူၼ်းဝၢၼ်ႈဢွၼ်ၵၼ်တိူင်ႇလၢတ်ႈၵူၼ်းလူင်ဝၢၼ်ႈ ၾၢႆႇၽွင်းငမ်းလႄႈ မိူဝ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉၼႆ ၾၢႆႇၽွင်းငမ်း ၾၢႆႇလိူမ်ႈလႆဝဵင်း ၾၢႆႇႁၵ်ႉသႃသိင်ႇဝႅတ်ႉလွမ်ႉ ၸိူဝ်းၼႆႉ ၵႂႃႇထတ်းတူၺ်း လႆႈႁူႉဝႃႈ ၾၢႆႇႁူင်းၸၢၵ်ႈၶႃႈၼေႃႈ ဢမ်ႇမီးဝတ်းဝႆတီႈလိၼ် ဢမ်ႇမီးဝႆၶႂၢင်ႉႁူင်းၵၢၼ်ႁူင်းငၢၼ်း ၵွပ်ႈပိူဝ်ႈၼႆလႄႈ ထုၵ်ႇသင်ႇၵိုတ်းၵၢၼ်ဝႆႉၵမ်းၼိုင်ႈယဝ်ႉ ဝႃႈၼႆဢေႃႈ။ ၵူၼ်းဝၢၼ်ႈဢၼ်ၶဝ်ႈပႃးတူင်ႉၼိုင်ၼႂ်းၸုမ်းၾၢႆႇၽွင်းငမ်းဝၢၼ်ႈဢိူင်ႇ လၢတ်ႈၼႄၼႆၶႃႈ။ ၵူၺ်းၵႃႈဝႃႈ တေၵိုတ်းလိုဝ်ႈၵၢၼ်ဝႆႉထိုင်မိူဝ်ႈလႂ်တႄႉၵေႃႈ ဢမ်ႇပႆႇလႆႈႁူႉတႅတ်ႈတေႃး သင်ဝႃႈဢမ်ႇမီးဢၢႆၵႂၼ်းမဵၼ်ယဝ်ႉသေ ၾၢႆႇတၢင်းၸဝ်ႈၶွင်ႁူင်းၵၢၼ် မီးဝႆၶႂၢင်ႉႁဵတ်းၵၢၼ်ယဝ်ႉ ပေႃးၼႆၸိုင် တေၸၢင်ႈပိုတ်ႇႁဵတ်းၵၢၼ်ၶိုၼ်းယူႇ ဝႃႈၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ တေႃႇထိုင်ယၢမ်းလဵဝ်ၶႃႈၼေႃႈ တိုၵ်ႉလႆႈသၢပ်ႇမဵၼ်မၼ်းယူႇ လႅပ်ႈတေသိုပ်ႇမဵၼ်ထႅင်ႈႁိုင်ယူႇၶႃႈ လႅပ်ႈဢမ်ႇပႆႇႁၢႆၵမ်းလဵဝ် ဢၢႆမဵၼ်မၼ်းၼၼ်ႉ။ ၵူၼ်းယူႇႁိမ်းၵေႃႈ တိုၵ်ႉလႆႈသၢပ်ႇမဵၼ်မၼ်းယူႇ ၵူႈဝၼ်းၵူႈၶိုၼ်းဢေႃႈၶႃႈ။ ပေႃးဢမ်ႇမဵၼ်ယဝ်ႉတႄႉၵေႃႈ လႅပ်ႈတေၶိုၼ်းႁဵတ်းၵၢၼ်ယူႇၶႃႈ။ ပေႃးဢမ်ႇတုမ်ႉတိူဝ်ႉ ၵူၼ်းဝၢၼ်ႈၵေႃႈ သိုပ်ႇႁဵတ်းၵႂႃႇလႆႈယူႇ ဝႃႈၼင်ႇၼႆ။ ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ ဢၢႆမဵၼ်ၶဵမ် ႁွတ်ႈထိုင်တၢင်းၾင်ႇမႄႈသၢႆ ၵူၼ်းမိူင်းမႄႈသၢႆ ၶၢင်းပွင်ႇတိူင်ႇလႃႈတီႈၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈ ႁႂ်ႈဢုပ်ႇဢူဝ်းငူပ်ႉငီႉပၼ်တၢင်းလူင်ပွင်ၸိုင်ႈ ၾင်ႇတႃႈၶီႈလဵၵ်းၼႆဢေႃႈ။ ပေႃးသုတ်ႇမႅၼ်ႈသႅဝ်ဢၢႆမဵၼ် ဢၼ်လုၵ်ႉတီႈႁူင်းၽဝ်ထူၼ်ၼၼ်ႉမႃး ပေႃးၼႆၸိုင် ၵူၼ်းပႃးတွင်ႉၵေႃႈ တွင်ႉၸၢင်ႈလူႉၶႃႈ လုၵ်ႈၸၢင်ႈတူၵ်းႁဵတ်းၼႆဢေႃႈ။ ထူၺ်ႈၸႂ်ၵပ်ႉ လွတ်ႇလူမ်းထူၺ်ႈၸႂ်ၵႆ ၼိူဝ်ႉငွၵ်ႈၼႂ်းဢူၵ်းဢေႃလႄႈ ၸၢင်ႈပဵၼ်ထိုင်တၢင်းပဵၼ်ၶႅၼ်ႇသႃႇၸိူဝ်းၼႆႉၼႆဢေႃႈ။ ဢၢႆၵွင်ႉၵႂၼ်းၸိူင်ႉၼႆလႄႈ သတိဢေႃႈ ပီႈၼွင်ႉႁဝ်း။ ၵူၼ်းဝၢၼ်ႈဢၼ်ၺႃးတၢမ်ႇၵႂၼ်းထၢတ်ႈထၢၼ်ႇၼၼ်ႉၶႃႈၼႃႇ ပဵၼ်ၵူၼ်းဝၢၼ်ႈ ဝၢၼ်ႈလူင် လင်ႁိူၼ်း 800 လင်လႄႈ ၵူၼ်းဝၢၼ်ႈၼႂ်းဢိူင်ႇမိူင်းႁၢႆး လင်ႁိူၼ်း 300 လင် ၸိူဝ်းဢၼ်ယူႇသဝ်းႁိမ်းႁွမ်း ႁူင်းၽဝ်ထၢၼ်ႇၸိူဝ်းၼၼ်ႉၼႆၶႃႈဢေႃႈ။ ၸဝ်ႈၶွင်ႁူင်းၽဝ်ထူၼ်ၼၼ်ႉၼႆ ပဵၼ်ၵူၼ်းမိူင်းၽၵ်းၵႃႇ ဝဵင်းတႃႈၶီႈလဵၵ်းၵေႃႉၼိုင်ႈ ၵူၺ်းၵႃႈ မၼ်းၸၢႆးပဵၼ်ၽူႈၸမ်ၸႂ် ၶဝ်ႈဢွၵ်ႇၵၼ်တင်း ၸုမ်းသိုၵ်းမၢၼ်ႈၶႃႈ။ ႁူင်းၽဝ်ထူၼ်ၼၼ်ႉၼေႃႈ တင်ႈဝႆႉတီႈၵွင်းလွႆ တေႃႇၵႂၼ်းမၼ်းၼႆႉ သုင်မွၵ်ႈ 8 ထတ်း မွၵ်ႈ 100 ထတ်းၸိူဝ်းၼႆႉ 100 ထတ်းၸိူဝ်းၼႆႉၶႃႈ။ ဢမ်ႇမီးလွင်ႈတၢင်ႇလိၵ်ႈယွၼ်းၶႂၢင်ႉ တီႈၽူႈၵွၼ်းဢိူင်ႇၼႆဢေႃႈ။ သင်ဝႃႈ ၸဝ်ႈပၢႆးမၢၵ်ႈမီးၼၼ်ႉ ၸႂ်ႉလွၵ်းလၢႆးၶိုတ်းၵၢပ်ႈပၢၼ် ႁဵတ်းႁႂ်ႈယႃႇႁႂ်ႈမီးၵႂၼ်းမဵၼ်ၼႆၸိုင် တေလီယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇပဵၼ်ႁိုဝ်ၽွင်ႈ သဵင်ၸႅင်ႈလႅင်းလီယူႇၶႃႈၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ သိုၵ်းယၢင်းၽိူၵ်ႇ KNU လႄႈ ၸုမ်းဢူၺ်းလီႁႃႈၸုမ်း ႁူမ်ႈၵၼ် တိုၵ်းငဝ်ႈငုၼ်းတပ်ႉလူမ်း ဝဵင်းမၵူၺ်းၼႆဢေႃႈ။ သိုၵ်း KNU လႄႈ ၸုမ်းဢူၺ်းလီႁႃႈၸုမ်း ႁူမ်ႈၵၼ်တိုၵ်းငဝ်ႈငုၼ်းတပ်ႉလူမ်း ဝဵင်းမၵူၺ်း မိူင်းမၢၼ်ႈတူင်ႇပဵင်း ႁိူဝ်းမိၼ်ယိုဝ်းသိုၵ်း ၸႅတ်ႉ ၶွင်သိုၵ်းမၢၼ်ႈ ၵွႆသၢမ်လမ်းၶႃႈ။ ႁိူဝ်းမိၼ်တိုၵ်းၵွႆသွင်လမ်း သိုၵ်းမၢၼ်ႈတၢႆႁႃႈၵေႃႉ ၸုမ်းႁုင်ႉၶမ်း မိူင်းမၢၼ်ႈတူင်ႇပဵင်း ပိုၼ်ၽၢဝ်ႇဝႆႉၼႆဢေႃႈ။ ၸုမ်းသိုၵ်းယၢင်းၽိူၵ်ႇ KNU လႄႈ ၸုမ်းဢူၺ်းလီၼႆႉၼေႃႈ ၸႂ်ႉမၢၵ်ႇပျွင်းသျွတ်ႉ ယိုဝ်းတပ်ႉလူမ်းသိုၵ်းမၢၼ်ႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2022 ယၢမ်းၵၢင်ၼႂ်ၸဝ်ႉ 6 မူင်း သိုၵ်းမၢၼ်ႈလူႉသဵင်ႈထၢင်ႇတီႈႁႃႈၵေႃႉ ၵႂႃႇလူႉသဵင်ႈတီႈႁူင်းယႃသၢမ်ၵေႃႉ။ ပၢင်တိုၵ်းၼႆႉပဵၼ် KNU ဢွၼ်ႁူဝ် ၸုမ်းႁုင်ႉၶမ်းမိူင်းမၢၼ်ႈတူင်ႇပဵင်း ၸုမ်း PDF မၵူၺ်းၼေႃႈ ပေႃးယဝ်ႉၵေႃႈ ယႄႇၼၢၼ်ႇၶျွင်းလႄႈ တပ်ႉသိုၵ်းၽီလူး မိူင်းမၢၼ်ႈတူင်ႇပဵင်းၶဝ် ႁူမ်ႈၵၼ်ႁႅဝ်ၵေႃႈ လူမ်ႇယိုဝ်းတပ်ႉသိုၵ်းမၢၼ်ႈၼႆဢေႃႈ။ ယိူင်းဢၢၼ်းၶႂ်ႈသင်ႇသွၼ်ၸုမ်းသိုၵ်းမၢၼ်ႈပၼ်ၾၢင်ႉ ယႃႇႁႂ်ႈဢဝ်ႁိူဝ်းမိၼ်မႃးယိုဝ်းၼႂ်းဝၢၼ်ႈၼႂ်းသူၼ် ထိုင်တီႈတိူဝ်ႉပႃး ၵူၼ်းမိူင်းမၢတ်ႇၸဵပ်းလူႉသဵင်ႈၸိူဝ်းၼႆႉ ၸုမ်း PDF တူင်ႇပဵင်းပိုၼ်ၽၢဝ်ႇၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၶွင်ႇသီႇသိုၵ်းမၢၼ်ႈတႄႉၵေႃႈ ပႆႇပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈႁိုဝ်။ ဢၼ်ၸုမ်းယၢင်းၽိူၵ်ႇ KNU လုၵ်ႉမိူင်းယၢင်းၽိူၵ်ႇသေလႄႈ ၶိုၼ်ႈၵႂႃႇယိုဝ်းတပ်ႉလူမ်းသိုၵ်းမၢၼ်ႈ ထိုင်တီႈၼႂ်းမိူင်းမၢၼ်ႈတူင်ႇပဵင်းပုၼ်ႉၵေႃႈၼႆ ၵူၼ်းမိူင်းပဵၼ်ဢၼ်တူၵ်းၸႂ်ဢၢမ်းဢေႃး ၽႅၼ်ၵၢၼ်တိုၵ်းဝႆႉဝႃႈၼႆၶႃႈဢေႃႈ။ သိုၵ်းမၢၼ်ႈၼႆႉၼႆ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 11 ပီ 2022 ၵေႃႈၼႆ ဢၼ်တပ်ႉ ၶလယ ၶႃႈၼေႃႈ 102 ၸႄႈဝဵင်းတီႈမူၵ်းသိူဝ် ယိုဝ်းမၢၵ်ႇလူင်တူၵ်းသႂ်ႇႁူင်းႁဵၼ်းလုၵ်ႈဢွၼ်ႇလဵၵ်ႉ လုၵ်ႈဢွၼ်ႇမၢတ်ႇၸဵပ်းႁႅင်းသွင်ၵေႃႉ ၵူၼ်းလူင်မၢတ်ႇၸဵပ်းႁူၵ်းၵေႃႉ လုၵ်ႈဢွၼ်ႇဢႃႇယု 5 ၶူပ်ႇၵေႃႉၼိုင်ႈ မၢတ်ႇၸဵပ်းလိူတ်ႈဢွၵ်ႇႁႅင်းသေ လူႉသဵင်ႈၵႂႃႇ ၽွင်းသူင်ႇၵႂႃႇတီႈႁူင်းယႃၼႆဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်သိုၵ်းၼႆၶႃႈ။ ဢေႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉယူႇဝႃႈၼႆၶႃႈဢေႃႈ။